ၶႃႈဢေႃႈ။ ၶႃႈႁဝ်း တေလူလႄႈသဵင်ႈမၢႆ ၸဝ်ႈတႃႇၼပိင်ႇၺႃႇပႃႇရမီႇ ဢၼ်လူႇတၢၼ်း ၵမ်ႉထႅမ်ၸဝ်ႈႁဵတ်းလိၵ်ႈ တမ်ႈတီႈ ၵူႈတၼ်းတၼ်း ၵူႈမိူင်းမိူင်း ၼႂ်းမိူင်းလိၼ်ၼွၵ်ႈမိူင်း တင်းသဵင်ႈၵႂႃႇတီႈၶႃႈ။ သဵင်ႈၸိုဝ်ႈ ၸဝ်ႈတႃႇၼ ၼႂ်းတူဝ်ပိင်ႇၺႃႇပႃႇရမီႇ တီႈၶႃႈၸမ်ႉ မၢႆၼိုင်ႈ ဢၼ်ပဵၼ်ၼၢႆးၽူႈၶဵၼ် တၢင်းၼႂ်းၶေႃႈမဵတ်ႉတႃႇ ၼၢႆးႁဵတ်ႇၶွင်ႇ ၼၢႆးၶမ်းသိုဝ်ႉ ၼၢႆးၽိင်ႈငိုၼ်းၽီ ၼၢႆးၶမ်း ႁဝ်းၶဝ် ၼႂ်းဝၼ်းတွၼ်ႈတႃႇ 300,000 မူႇၸုမ်းႁူမ်ႈႁႅင်းမႂ်ႇ ဝေႇၼမ်ႉၶမ်း 300,000 မေႃယႃ ၵိၼ်ၵေႃႇႁူင်း ၼၢႆးၼိၵုၼ်း ၶေႃႈဢွၵ်ႇမဵတ်ႉတႃႇ 300,000 လႄႈ ၼၢႆးဢွင်ႇဢိတ်း မူႇလုၵ်ႈၸုမ်းလၢၼ် ၵၢၼ်ၸုမ်းၶေႃႈလူင် 300,000 ႁူမ်ႈႁွမ်းၵၼ် သီႇႁိူၼ်းသီႇယေးလႄႈ လူႇတၢၼ်းထိုင် ၸဝ်ႈၶူးၵေႃးရိယ ၽိပႃႇလႁဝ်းၶႃႈ။ ႁဵၼ်းလိၵ်ႈ ၸႃႇတိၸဝ်ႈၶူးႁဝ်း ပဵၼ်မိူင်းဝီး ဝဵင်းၼမ်ႉၵၢၼ်း တီႈႁဵၼ်းလိၵ်ႈပဵၼ် Shan State Buddhist University ၸၼ်ႉတွၼ်ႈပုတ်ႉထမိူင်းတႆး တီႈၶႃႈ။ မၢႆသွင် ၸဝ်ႈတႃႇၼပိင်ႇၺႃႇပႃႇရမီႇ ၸၢႆးလႃႉဝုၼ်း ၼၢင်းႁၢၼ်ႇၸီႇ တၢင်း